မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 31 ၶႃႈ လိူၼ်ထူၼ်ႈ 3 ၶႃႈ 2024 ဝၼ်းလိူၼ်သဵင်ႈ။ မိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆ လႄႈ သွင်တပ်ႉသိုၵ်းတႆး ၶူဝ်းလၢႆး လႄႈ ၶူဝ်းၶဵဝ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ သွင်တပ်ႉသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၶူဝ်းလၢႆး ၶူဝ်းၶဵဝ် ၸွႆႈၵၼ်ႁဵတ်းၵၢၼ် ပၼ်ၵူၼ်းပၢႆႈၽေး ဢမ်ႇၼၼ် ၸွႆႈထႅမ်ၵူၼ်းပၢႆႈၽေးၶႃႈ ပီႈၼွင်ႉၶႃႈ။ မိူဝ်ႈဝၼ်းထီႉ 28 ပူၼ်ႉမႃး တေလႆႈႁၼ်ဝႃႈ ၽေးၵိုင်ႉၵၢင်ႉၽႅၼ်ႇလိၼ်ဝႆ ဢိင်ႇသၼ်ႇ ႁၢဝ်ႈႁႅင်း တီႈမိူင်းႁူမ်ႈတုမ် လႄႈ မိူင်းသၼ်လွႆ ၸိုင်ႈတႆး ႁူမ်ႈပႃးမိူင်းၸိုင်ႈထႆးၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ၽၢႆႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လုမ်းၵပ်းသၢၼ်ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈဝဵင်းလူင်တူၼ်ႈတီး လႆႈလူင်းပိုၼ်ႉတီႈ ၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ႁူင်းယႃၼမ်ႉပၼ်ႇ ယူႇၼႂ်းၸႄႈဝဵင်းယွင်ႁူၺ်ႈ ႁူင်းယႃလူင်ၸဝ်ႈသၢမ်ထုၼ်း ယူႇၼႂ်းဝဵင်းလူင်တူၼ်ႈတီး။ ၽၢႆႇလုမ်းၵပ်းသၢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းပိုၼ်ႉတီႈ လႆႈပၼ်ႁႅင်းၸႂ်လႄႈ လႆႈမွပ်ႈငိုၼ်း ဢမ်ႇၼၼ် လႆႈၸွႆႈလိူဝ်ငိုၼ်း ပၼ်ၽူႈဢၼ်တေလႆႈႁူပ်ႉထူပ်းၽေးသၽႃႇဝၽႅၼ်ႇလိၼ်ဝႆ တီႈႁူင်းယႃၼမ်ႉပၼ်ႇ ဝဵင်းယွင်ႁူၺ်ႈ လႄႈတင်း ႁူင်းယႃလူင်ၸဝ်ႈသၢမ်ထုၼ်း ဝဵင်းလူင်တူၼ်ႈတီး သွင်ဢွင်ႈတီႈ။ ၽၢႆႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈမွပ်ႈဢၢပ်ႈငိုၼ်းပၼ် ၼိုင်ႈၵေႃႉလႂ် 200,000 ပျႃး ႁူမ်ႈတင်းမူတ်း မီးယူႇ 28 ၵေႃႉၶႃႈ ပီႈၼွင်ႉၶႃႈ။ ပဵၼ်လႆႈဝႃႈ ပဵၼ်လွင်ႈၸွႆႈထႅမ် ပေႃႈမႄႈၵူၼ်းမိူင်း ပွၵ်ႈဢွၼ်တၢင်းသုတ်းၶႃႈ ပီႈၼွင်ႉၶႃႈ။ ယၢမ်းလဵဝ် တီႈၼႂ်းၼွင်ႁၢႆးယႃႈၼႆႉ ပီႈၼွင်ႉတႆးႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇ ၽေးၵိုင်ႉၵၢင်ႉၽႅၼ်ႇလိၼ်ဝႆ တေလႆႈဝႃႈ လူႉသုမ်းၼမ်ဝႆႉၶႃႈ ပီႈၼွင်ႉၶႃႈ။ လီသေလၢႆလႄႈ လီမွင်ၸႂ် ၵေႃႈပႆႇမီးၸုမ်းလႂ် တႃႇတေၶဝ်ႈမႃးၸွႆႈထႅမ် မႃးလဵၼ်ႈၸုမ်းသိုၵ်းဢၢႆႈမွင်ႇမၢၼ်ႈ မိၼ်းဢွင်ႇလၢႆႇၵေႃႈလီ ၸုမ်းၵူၼ်းၼွၵ်ႈမိူင်းၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ပေႃႈမႄႈၵူၼ်းမိူင်း တီႈယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ လၢတ်ႈဝႃႈ ပႆႇမီးၸုမ်းလႂ် ၽႂ်ၶဝ်ႈမႃးၸွႆႈထႅမ်။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ပဵၼ်ၸုမ်းဢွၼ်တၢင်းသုတ်းၶႃႈ တီႈလႆႈလူင်းပိုၼ်ႉတီႈ ၸွႆႈထႅမ်ငိုၼ်းတွင်း လႄႈ ပၼ်ႁႅင်းၸႂ် ပေႃႈမႄႈၵူၼ်းမိူင်း ဢၼ်လႆႈယူတ်းယႃတူဝ် ယွၼ်ႉပဵၼ်ၽေးၵိုင်ႉၵၢင်ႉၽႅၼ်ႇလိၼ်ဝႆ တီႈႁူင်းယႃၼမ်ႉပၼ်ႇ ဝဵင်းယွင်ႁူၺ်ႈ လႄႈတင်း ႁူင်းယႃလူင်ၸဝ်ႈသၢမ်ထုၼ်း ဝဵင်းလူင်တူၼ်ႈတီး သွင်ဢွင်ႈတီႈ။ ၽၢႆႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လုမ်းၵပ်းသၢၼ် ၸွႆႈထႅမ်ငိုၼ်းသေဢမ်ႇၵႃး လႆႈပၼ်ႁႅင်းၸႂ် ႁႂ်ႈၵူၼ်းဢၼ်လႆႈထူပ်းၽေးၼၼ်ႉ ၸဵဝ်းႁၢႆၸဵဝ်းၶႅၼ်း ၼင်ႇႁိုဝ်ပေႃးတေပွၵ်ႈၶိုၼ်းမိူဝ်းႁိူၼ်းလႆႈၶႃႈ ပီႈၼွင်ႉၶႃႈ။ ၽၢႆႇလုမ်းၵပ်းသၢၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ယင်းသိုပ်ႇလၢတ်ႈထႅင်ႈဝႃႈ တေႁႃလွၵ်းလၢႆးၸဝ်ႈတႃႇၼထႅင်ႈယူႇ တႃႇတေမႃးၸွႆႈထႅမ် ပေႃႈမႄႈၵူၼ်းမိူင်း ၸိူဝ်းဢၼ်လႆႈထူပ်းၽေးၽႅၼ်ႇလိၼ်ဝႆၼၼ်ႉ တေမႃးၸွႆႈထႅမ်ပၼ်ထႅင်ႈယူႇ ဝႃႈၼႆ။ ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီ တွၼ်ႈတႃႇပီႈၼွင်ႉတႆး တီႈဢၼ်တပ်ႉသိုၵ်းတႆးႁဝ်းၶႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ႁဝ်းၶႃႈပဵၼ်တပ်ႉသိုၵ်းတႆး လူဝ်ႇလႆႈၸွႆႈထႅမ်ပီႈၼွင်ႉတႆး ယၢမ်းတီႈထူပ်းတၢင်းယၢပ်ႇၽိုတ်ႇ။ ပီႈၼွင်ႉတႆးၵေႃႈ ၸွႆႈထႅမ်တပ်ႉသိုၵ်းတႆးမိူၼ်ၵၼ် ယၢမ်းၽွင်းတပ်ႉသိုၵ်းႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇ။ တပ်ႉသိုၵ်းလႄႈၵူၼ်းမိူင်း ထုၵ်ႇလီမီးလွင်ႈၸမ်ၸႂ်ၵၼ် ထုၵ်ႇလီၶဝ်ႈႁႃၵၼ် မီးသင်ၵေႃႈ ၸွႆႈထႅမ်ၵၼ်ၵႂႃႇ။ ၼႆႉၵေႃႈ ပဵၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈလူင်းပိုၼ်ႉတီႈ ဝဵင်းယွင်ႁူၺ်ႈၶႃႈ ပီႈၼွင်ႉၶႃႈ ယူႇၼႂ်းၸႄႈတွၼ်ႈတူၼ်ႈတီး မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း တီႈဢၼ်လႆႈထူပ်းၽေးသၽႃႇဝ ၽႅၼ်ႇလိၼ်ဝႆ တီႈဝဵင်းယွင်ႁူၺ်ႈၶႃႈ ပီႈၼွင်ႉၶႃႈ ၼႂ်းၼွင်ႁၢႆးယႃႈ။ တႄႉၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၸွင်ႇတေမီးၸုမ်းလႂ် ၽႂ်ၶဝ်ႈမႃးၸွႆႈထႅမ် ပီႈၼွင်ႉတႆးႁဝ်းၶႃႈထႅင်ႈ ၵေႃႈသိုပ်ႇတူၺ်းငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ ပီႈၼွင်ႉၶႃႈ။ ၵဵဝ်ႇၵပ်းလွင်ႈၽႅၼ်ႇလိၼ်ဝႆ တီႈၼႂ်းၼွင်ႁၢႆးယႃႈ ဝဵင်းယွင်ႁူၺ်ႈၼႆႉ တေလႆႈဝႃႈ လူႉသုမ်းၼမ်ဝႆႉမိူၼ်ၵၼ်ၶႃႈ တီႈမိူင်းသၼ်လွႆ ၸိုင်ႈတႆး မိူဝ်ႈဝၼ်းထီႉ 28 ယွၼ်ႉၽႅၼ်ႇလိၼ်ဝႆ ႁၢဝ်ႈႁႅင်း ႁဵတ်းႁႂ်ႈမီးလွင်ႈလူႉသုမ်း ႁိူၼ်းယေးလႆႈလူႉၵွႆ လူႉလႅဝ်ၵႂႃႇၵမ်ႈၽွင်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းယွင်ႁူၺ်ႈ ၸႄႈတွၼ်ႈတူၼ်ႈတီး ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႃႈၶႃႈ မႃးလူးထႅင်ႈႁူဝ်ၶေႃႈၶၢဝ်ႇထီႉသွင် မႃးတူၺ်း တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးၶူဝ်းၶဵဝ် တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ဢဝ်ႁူမ်ႇလူမ်ႈပၼ် ၸုမ်းၸွႆႈထႅမ်ၵူၼ်းပၢႆႈၽေး။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ဝၢႆးသေၽႅၼ်ႇလိၼ်ဝႆ တီႈမိူင်းႁူမ်ႈတုမ်မျၢၼ်ႇမႃႇယဝ်ႉ တေလႆႈႁၼ်ဝႃႈ မီးၸုမ်းၼွၵ်ႈမိူင်း မၼ်းတေပဵၼ်မိူင်းၶႄႇ မိူင်းဢိၼ်ႇတိယ ႁူမ်ႈပႃးထႅင်ႈလၢႆလၢႆၸိုင်ႈမိူင်း မႃးၸွႆႈထႅမ် တီႈမိူင်းမၼ်းတလေး လႄႈ မိူင်းလူင်သိုၵ်းမၢၼ်ႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈဢဝ်ႁူမ်ႇလူမ်ႈပၼ် ၽၢႆႇတၢင်းမိူင်းၶႄႇၶႃႈ တီႈလႆႈသူင်ႇၵူၼ်း တႃႇတေမႃးၸွႆႈထႅမ်ၵူၼ်းပၢႆႈၽေး ဢမ်ႇၼၼ် ၵူၼ်းထူပ်းၽေးၶႃႈ ပီႈၼွင်ႉၶႃႈ။ ၵူၼ်းထူပ်းၽေး သၽႃႇဝ ၽႅၼ်ႇလိၼ်ဝႆ တီႈမိူင်းမၼ်းတလေး လႆႈလူႉသုမ်းလႄႈ လူႉၵွႆၼမ်လိူဝ်သေပိူၼ်ႈ။ ၽၢႆႇတၢင်းတပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈပႂ်ႉဢဝ်ႁူမ်ႇလူမ်ႈပၼ် တီႈ 105 လၵ်း ဝဵင်းမူႇၸေႊ တႃႇတေဢဝ်ႁူမ်ႇလူမ်ႈပၼ် ပီႈၼွင်ႉမိူင်းၶႄႇၶဝ် တႃႇတေၶဝ်ႈမႃးၸွႆႈထႅမ်ၵူၼ်းပၢႆႈၽေး တီႈမိူင်းမၼ်းတလေး။ ဝၼ်းမိူဝ်ႈၼႆႉ တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈၶတ်းၸႂ်ပႂ်ႉဢဝ်ႁူမ်ႇလူမ်ႈ တီႈဝဵင်းမူႇၸေႊ ဢဝ်ႁူမ်ႇလူမ်ႈပၼ် ပီႈၼွင်ႉမိူင်းၶႄႇၶဝ် ႁပ်ႉသူင်ႇပၼ်တီႈၼႂ်းမိူင်း တႃႇတေၸွႆႈထႅမ်ၵူၼ်းဢၼ်ထူပ်းၽေးသၽႃႇဝၽႅၼ်ႇလိၼ်ဝႆ ယၢမ်းလဵဝ်ၵေႃႈ တၢႆၽွင်ႈလွတ်ႈၽွင်ႈ တီႈမိူင်းမၼ်းတလေး။ ပေႃႈမႄႈၵူၼ်းမိူင်းသဵင်ႈၵႃႈ ႁူမ်ႈပႃးထႅင်ႈမုၼ်ၸဝ်ႈ။ ဝၼ်းမိူဝ်ႈၼႆႉ တေလႆႈႁၼ်လွင်ႈတူင်ႉၼိုင်ၶွင်တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး မီးတင်းသိုၵ်းႁၢၼ်လႄႈၼၢင်းႁၢၼ် ႁၢပ်ႇထမ်းၵၢၼ်ပုၼ်ႈၽွၼ်း ဢဝ်ႁူမ်ႇလူမ်ႈပၼ်ပီႈၼွင်ႉမိူင်းၶႄႇ ၼင်ႇႁိုဝ်ပီႈၼွင်ႉမိူင်းၶႄႇၼၼ်ႉ တေလွတ်ႈၽေးၶဵၼ် ၼင်ႇႁိုဝ်ၸုမ်းသိုၵ်းယိပ်းၵွင်ႈၵၢင်ႇ တေဢမ်ႇမႃးၵဝ်း ဢမ်ႇမႃးသုၵ်ႉယုင်ႈ။ ၽၢႆႇတၢင်းၸုမ်းသိုၵ်းလွႆ TNLA ၵေႃႈ ဢမ်ႇႁတ်းယုင်ႈၶႃႈ။ ယွၼ်ႉမိူင်းၶႄႇၼၼ်ႉ ပဵၼ်မေႃႈၶဝ်ႈၶဝ်ၵေႃႈဝႃႈ ပဵၼ်ၵူၼ်းၶၢႆၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းပၼ်ၶဝ်ၵေႃႈသမ်ႉမႅၼ်ႈ။ သင်ၶဝ်ႁဵတ်းႁၢႆႉၵူၼ်းမိူင်းၶႄႇ TNLA ၵေႃႈ ၸၢင်ႈတေၵိုတ်းၸိုဝ်ႈမၼ်းၵူၺ်း။ ယွၼ်ႉမိူင်းၶႄႇၶဝ်တေၵႂၢတ်ႇလၢင်ႉၽဵဝ်ႈမူၺ်ႉၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်လွင်ႈတူင်ႉၼိုင်ၶွင် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢဝ်ႁူမ်ႇလူမ်ႈပၼ်ပီႈၼွင်ႉမိူင်းၶႄႇ တႃႇတေၶဝ်ႈမႃးၸွႆႈထႅမ်ၵူၼ်းပၢႆႈၽေး တီႈမိူင်းမၼ်းတလေးၶႃႈ ပီႈၼွင်ႉၶႃႈ။ ၸိူင်ႉၵႃႈလီ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈဝႃႈ လွင်ႈတူင်ႉၼိုင်ၶွင်တပ်ႉသွင်တပ်ႉသိုၵ်းတႆးႁဝ်းၶႃႈၼၼ်ႉ ၸွႆႈထႅမ်ၵူၼ်းပၢႆႈၽေး လႄႈ ငိုၼ်းတွင်း လႆႈၵိုတ်းလိုဝ်ႈပၢင်တိုၵ်းၵႂႃႇၶႃႈ ပီႈၼွင်ႉၶႃႈ။ ဢၼ်ပီႈၼွင်ႉၶႃႈ မႆႈၸႂ်ၵူဝ်ပဵၼ်ပၢင်တိုၵ်းၵၼ်ထႅင်ႈ ဢၼ်ဝႃႈၼၼ်ႉၵေႃႈ ဝူၼ်ႉဝႃႈ ၼႂ်းၶၢဝ်းတၢင်းဝူင်ႈဝၢင်းၼႆႉတႄႉ တေပႆႇမီးပၢင်တိုၵ်းၶႃႈ။ ဝၼ်းမိူဝ်းၼႃႈမႃးၵေႃႈ ဢမ်ႇၶႂ်ႈႁႂ်ႈမၼ်းမီးပၢင်တိုၵ်း မီးသင်ၵေႃႈ ၶဝ်ႈႁႃၵၼ် ဢုပ်ႇၵုမ်ၵၼ် ယွၼ်ႉႁဝ်းၶႃႈပဵၼ်တပ်ႉသိုၵ်းတႆး ပီႈၼွင်ႉတႆးၵေႃႈ ဢမ်ႇပၼ်ႁႅင်းလွင်ႈတႆးတိုၵ်းၵၼ်ၶႃႈ။ ၶႂ်ႈႁႂ်ႈတႆးႁဝ်းၶႃႈ ၽွမ်ႉႁူမ်ႈၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ဢမ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ထုၵ်ႇလီလႆႈၽွမ်ႉႁူမ်ႈၵၼ် ယူႇၽႂ်ယူႇမၼ်းၵူၺ်း ယႃႇပေၶႅၼ်ၼႃႈတီႈၵၼ် ႁႂ်ႈမၼ်းၶဝ်ႈဢွၵ်ႇၵၼ်လႆႈ။ တပ်ႉသိုၵ်းတႆးႁဝ်း ၶဝ်ႈဢွၵ်ႇႁႃၵၼ် မိူၼ်ပီႈၼွင်ႉၵၼ် ယႃႇပေၸႅၵ်ႇၽႄၵၼ်ၶႃႈ။ ၸုမ်းတႆးပွတ်းႁွင်ႇပွတ်းၸၢၼ်း ၶူဝ်းလၢႆးၶူဝ်းၶဵဝ် မိူၼ်ၼင်ႇတီႈပိူၼ်ႈႁဵတ်းၼႄ ပီႈၼွင်ႉယၢင်း ပီႈၼွင်ႉၶျၢင်း ပီႈၼွင်ႉၶၢင် ၸၢဝ်းၶိူဝ်းလၢႆၽႂ်သေဢမ်ႇဝႃႈ ပိူၼ်ႈဢမ်ႇတွၼ်ႉပိုတ်းယိုဝ်းလႄႈ ၽဵဝ်ႈမူၺ်ႉၵၼ် ယွၼ်ႉဝႃႈပဵၼ်ၸၢဝ်းၶိူဝ်းလဵဝ်ၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ လွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆးၵေႃႈ ထုၵ်ႇလီလႆႈပဵၼ်မႃး ထုၵ်ႇလီလႆႈၽွမ်ႉႁူမ်ႈၵၼ်ၶႃႈ။ ယူႇတီႈပေႃႈမႄႈၵူၼ်းမိူင်းႁဝ်းၶႃႈ ထုၵ်ႇလီလႆႈၶတ်းၸႂ် တႃႇတေတိုၵ်းသူၼ်းႁႂ်ႈသွင်တပ်ႉသိုၵ်းတႆးလႆႈၽွမ်ႉႁူမ်ႈၵၼ် ၼင်ႇႁိုဝ်ပေႃးတေတိုၵ်းလိုပ်ႈၽူႈၶဵၼ် တႃႇတေႁႂ်ႈဝၢၼ်ႈမိူင်းၵတ်းယဵၼ် လႆႈဢဝ်ဝၢၼ်ႈဢဝ်မိူင်း ၼင်ႇႁိုဝ်ႁဝ်းၶႃႈပေႃးတေဢမ်ႇလႆႈႁဵတ်းၶီႈၶႃႈပိူၼ်ႈ ႁဝ်းၶႃႈပေႃးတေဢမ်ႇလႆႈႁဵတ်းၶွၼ်ႉတဝ်ႉပိူၼ်ႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် ပိူၼ်ႈၸႂ်ႉယူႇတီႈလႂ် ႁဝ်းၶႃႈလႆႈယူႇၵၼ်ၼၼ်ႉၵူၺ်း။ သိုၵ်းပိူၼ်ႈယူႇၼႂ်းဝဵင်း သိုၵ်းႁဝ်းၶႃႈယူႇဝၢၼ်ႈၼွၵ်ႈၶႃႈ ပီႈၼွင်ႉၶႃႈ ပဵၼ်ဝႆႉၸိူင်ႉၼၼ်။ သင်ႁဝ်းၶႃႈဢမ်ႇၽွမ်ႉၵၼ် ၸၢင်ႈတေလႆႈပဵၼ်ၸိူင်ႉၼႆၵႂႃႇထႅင်ႈ ပီယၢဝ်းယဝ်ႉၵေႃႈ ၶၢဝ်းႁိုင် တႃႇတပ်ႉသိုၵ်းတႆးႁဝ်းၶႃႈ တေလႆႈယူႇၼႂ်းၶူဝ်းၼႂ်းဝဵင်း ၶီႇလူတ်ႉၶီႇၵႃးၵႂႃႇမႃး ငၢႆႈငၢႆႈၵေႃႈ ဢမ်ႇမီးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ထုၵ်ႇလီလႆႈၽွမ်ႉႁူမ်ႈၵၼ်သေလႄႈ ဢွၼ်ၵၼ်လိုပ်ႈတိုၵ်းၽူႈၶဵၼ် ၼင်ႇႁဝ်းၶႃႈ ပေႃးတေလႆႈယူႇၵတ်းယဵၼ် လႆႈလႆႈမိူင်း လွတ်ႈလႅဝ်းၵွၼ်းၶေႃၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉၵေႃႈ ၶႂ်ႈၽၢၵ်ႇဝႆႉ ၽၢၵ်ႇထိုင်သွင်တပ်ႉသိုၵ်းတႆးႁဝ်းၶႃႈ ထုၵ်ႇလီလႆႈၽွမ်ႉႁူမ်ႈၵၼ် ၼင်ႇႁိုဝ်ပီႈၼွင်ႉတႆးလႄႈ သင်ႇၶႃႇၸဝ်ႈ ပေႃးတေလႆႈၵတ်းယဵၼ် လွင်ႈတႆးႁဝ်းၶႃႈၼၼ်ႉ ဢမ်ႇပဵၼ်ၽူႈၶဵၼ်ၵၼ် တႆးႁဝ်းၶႃႈ ၽွမ်ႉႁူမ်ႈၵၼ်ၶႃႈ။ ဢေႃႈၶႃႈ တွၼ်ႈၼႆႉ လၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉလႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈၼႆႉ မိူဝ်ႈၼႆႉၶႃႈ တေယွၼ်းပိုတ်ႇတိုင်ႇလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။